การที่ประชาชนในชาติรู้จักสิทธิ เสรีภาพ ทำหน้าที่ตามความรับผิดชอบ และมีคุณธรรม เมื่อมีความคิดเห็นที่แตกต่าง เราจึงต้องเรียนรู้และแก้ปัญหาไปด้วยกัน ด้วยความสามัคคีปรองดองของคนไทยทั้งชาติ เพื่อก้าวสู่ประชาธิปไตยที่มั่นคง รู้สิทธิ รู้หน้าที่ ตามวิถีประชาธิปไตย ฮัลโหล สวัสดีครับ สวัสดีค่ะ จากไหนครับ คุณคือผู้โชคดีที่ได้รับเงินสด 1 ล้านบาท แต่ต้องโอนค่าธรรมเนียมมาก่อน 5,000 บาทนะคะ หลังจากนั้นทางเราจะทำการโอนเงินกลับไปให้ค่ะ จริงเหรอครับ จริงเหรอครับ งั้นเดี๋ยวผมโอนค่าธรรมเนียมไปให้นะครับ ขอเลขบัญชีด้วยครับ ได้ค่ะ คุณโชคดีมากนะคะ รีบโอนค่าธรรมเนียมมาก่อนได้เลยค่ะ หยุดก่อน นายจะเชื่อจริงๆ เหรอ นี่มันหลอกกันชัดๆ เลย ฮะ จริงเหรอ หลอกยังไงอะ นั่นสิเธอ ลองคิดดูสิว่าเราจะได้รับเงินล้านจากอะไรล่ะ ในเมื่อไม่ได้ไปเสี่ยงโชค หรือลุ้นรางวัลอะไรเลย จำไว้ ไม่มีใครให้เงินเราฟรีๆ โดยที่เราไม่รู้ตัวหรอกนะ แถมยังให้โอนค่าธรรมเนียมไปให้ก่อนอีก คุณคะ เราไม่ได้โกงนะคะ โอนมาก่อน เดี๋ยวพิสูจน์ได้ค่ะ ไม่เอาละ ไม่เอาละ ผมไม่เชื่อ ผมไม่เชื่อ ไม่โอน ไม่โอน ไม่คุยด้วยละ กลโกงมีทุกที่ จำให้ขึ้นใจ อย่าเชื่อ อย่าคุย อย่าโลภ อย่าโอน ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ฝนตกหนัก น้ำท่วม ภัยธรรมชาติที่เราหลีกเลี่ยงไม่ได้ แต่เราสามารถเตรียมตัวให้พร้อมเพื่อความปลอดภัยของทุกคนในครอบครัวได้ ก่อนน้ำมา เตรียมตัวให้พร้อม เก็บของสำคัญขึ้นที่สูง เช่น เอกสารสำคัญ เงินสด และสิ่งของจำเป็นอื่นๆ และถ้าหากบ้านอยู่ในพื้นที่เสี่ยง ให้ติดตามข่าวสารจากทางราชการอย่างใกล้ชิด เตรียมไฟฉาย แบตเตอรี่สำรอง วิทยุสื่อสาร และยาสามัญประจำบ้านไว้ให้พร้อม และอย่าลืมตรวจสอบเส้นทางอพยพที่ใกล้ที่สุดด้วย ขณะเกิดน้ำท่วม อย่าเดินฝ่าน้ำที่ไหลแรง หลีกเลี่ยงการสัมผัสกระแสไฟฟ้า และหากต้องอพยพ ให้ปฏิบัติตามคำแนะนำของเจ้าหน้าที่อย่างเคร่งครัด เมื่อภัยผ่านพ้น ตรวจสอบความเสียหายของบ้าน และทำความสะอาดเพื่อป้องกันโรคที่มากับน้ำท่วม เตรียมตัวให้พร้อมก่อนภัยมาถึง เราจึงจะปลอดภัย ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ တၢင်းႁူႉဢိတ်းဢွၼ်ႇၼိုင်ႈ ၵူၺ်းၵေႃႈ ယႃႇပေထၢင်ႇမၼ်းတိူၼ်ႈ။ တၢင်းႁူႉသင်ဝႃႈ လီလႆႈၵဵပ်းႁွမ်ဝႆႉ ၼႂ်းၸႂ်ႁဝ်း မိူၼ်ၼင်ႇၽူႈၶဝ် တေႃႇမဵတ်ႉၶွင်လိၼ်ဢွၼ်ႇ ၵဵပ်းတွမ်ၵမ်းဢိတ်းဢိတ်း တေႃႇပေႃးၵေႃႇတင်ႈလႆႈ လွၼ်ႉပုၵ်ႇ မိူၼ်ၼင်ႇယၢတ်ႇၼမ်ႉလၢႆမဵတ်ႉ ၵဵပ်းႁွင်ႉဝႆႉ ဢမ်ႇလိုမ်းဢမ်ႇဝၢႆး တေႃႇပေႃးတဵမ်ဢုမ်ၼၼ်ႉၶႃႈယဝ်ႉ။ ပီႈၼွင်ႉႁဝ်းၶဝ် ႁႂ်ႈမေႃႁဵၼ်းႁူႉ ပၢႆးႁူႉပၺ်ႇၺႃႇ ၵႂႃႇလႆႈလွႆးသေၵမ်းၶႃႈၼႃ။ တင်းသဵင်ႈၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင် สวท. ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈ။ မိူဝ်ႈၼႆႉထိုင်မႃးဝၼ်းသဝ် ထီႉ 13 လိူၼ်ထူၼ်ႈ 9 2025 ပဵၼ်လိူၼ် 10 လွင်ႈ 6 ၶမ်ႈၶႃႈဢေႃႈ။ ယူႇၸွမ်းၶႃႈ မူဝ်ၶၢဝ်ၼူၼ်း ပဵၼ်ဢူၺ်းၵေႃႉဢူၺ်းသေ ပေႃႈမႄႈပီႈၼွင်ႉႁဝ်းၶဝ်။ မိူဝ်ႈၼႆႉၵေႃႈ တေလႆႈငိၼ်းထွမ်ႇပႃးတင်း ၽဵင်းၵႂၢမ်းပၢၼ်ၵဝ်ႇ ၽၢၵ်ႇတွၼ်ႈယိုၼ်ႈၸူးထိုင်ပီႈၼွင်ႉႁဝ်းၶဝ် ၶႅၼ်းတေႃႈ ပႂ်ႉမုင်ႈမွင်းပၼ်ႁႅင်း သင်ၸိူဝ်ႉဝႃႈ ၵူၼ်းသေၵေႃႉၵေႃႉလႄႈ မီးယေႃးၵႃႇတၢင်းပဵၼ်ယူႇလႄႈ ဢမ်ႇၵိၼ်တၢင်းၵိၼ်ၼႆႉ ဢမ်ႇလႆႈဝႃႈ ၵူၼ်းၵေႃႉၼႆႉဝႃႈၼႆ ၸွင်ႇမၼ်းတေပႂ်ႉသိၼ်ပႅတ်ႇလႆႈယူႇ ၵူႈသိၼ်ၼႆႉ သိၼ်ဢဝ်ၶဝ် ၸၢင်ႈဝူၼ်ႉတူၺ်းလူး။ ဢမ်ႇပႂ်ႉလႆႈၼႃႇ တိုၼ်းဝႃႈဢမ်ႇပႂ်ႉလႆႈၵမ်းလဵဝ်။ ၵွပ်ႈပိူဝ်ႈသင် မၼ်းပဵၼ်ယေႃးၵႃႇဝႆႉၼႃႇ။ ပေႃးဢမ်ႇၵိၼ်ၼၼ်ႉၵိၼ်သမ်ႉဝႃႈ ဢမ်ႇၵိၼ်ယႃလႆႈဝႃႈၼႆ သင်လႄႈမႃးပႂ်ႉသိၼ်ပႅတ်ႇလႆႈဝႃႈၼႆ ယဝ်ႉဝႃႈ ၸူဝ်ႈၸၢတ်ႈမၼ်းတႄႉ ဢမ်ႇၸၢင်ႈပႂ်ႉယဝ်ႉဝႃႈ။ ၸင်ႇဝႃႈ ၵူႈသိၼ်ၼႃႇ သိၼ်ဢဝ်ၶဝ်ၼႆႉ မိူဝ်ႈလဵဝ်ၼႆႉ မၼ်းၵေႃႈၺႃးၽွင်းမၼ်းလီၼႃႇၶႃႈ။ ႁဝ်းၵေႃႈဢမ်ႇပဵၼ်သင်ၼႃႇ ပႂ်ႉဢဝ်လႆႈလႆႈ ၼႃႇ ၵူႈသိၼ်ၼႃႇ သိၼ်ဢဝ်ၶဝ်ၼႃႇ။ ဢၼ်ၼႆႉပဵၼ်ၶေႃႈႁူမ်ၸူမ်း ဢၼ်ႁဝ်းမႃးပႂ်ႉသိၼ်ပႅတ်ႇဢၼ်ၼႆႉ မႃးၼွၼ်းၵၢၼ်ၼွၼ်းၵျွင်းၼႆႉ ပဵၼ်ဢၼ်ၼႆႉ ၼႆႉပဵၼ်ၶေႃႈၼိုင်ႈၼႃႇ ပိူင်လူင်မၼ်းဢၼ်ၼႆႉၼႃႇ။ ယဝ်ႉ ၵမ်းၼႆႉ ထိုင်မႃးၶေႃႈထူၼ်ႈသွင်ၼႆႉတႄႉ ပေႃးမေႃထွမ်ႇၵေႃႈ ပဵၼ်တြႃးလီၶဝ်ႈၸႂ် သုတ်းယွတ်ႈဢႃႈ။ ပေႃးဢမ်ႇမေႃထွမ်ႇၵေႃႈၼႆၵေႃႈ ပဵၼ်တြႃးၶဝ်ႈတႃလႄႈ ၶႂ်ႈလပ်းထူၼ်ႈဢႃႈၼႆၶႃႈ ၼေႃႈ။ ၵူႈသိၼ်ၼႃႇ သိၼ်ဢဝ်ၶဝ် ၸင်ႇဝႃႈၼၼ်ဝႃႈၼႆ ၼႃႇမရူႇပင် ဢၼိၸ်ႉၸင်၊ ၼႃႇမရူႇပင် တုၵ်ႉၶင်၊ ၼႃႇမရူႇပင် ဢၼတ်ႉတႃႇ ဝႃႈ။ ၵူၼ်းႁွင်းၼႆႉ ပႆႇပေႃးထဝ်ႈ၊ ၵူၼ်းထွမ်ႇၼႆႉ ထဝ်ႈၵမ်ႈၼမ်ဢႃႈ။ ၼႃႇ ၵူႈသိၼ်ၼႃႇ သိၼ်ဢဝ်ၶဝ် တေဝႃႈႁိုဝ်ဝႃႈၼႆ ပိူၼ်ႈဝႃႈ ပေႃးတေႁေႃးတြႃးဝႃႈၼႆ လူဝ်ႇပဵၼ်မုၼ်ၸဝ်ႈထဝ်ႈဝႃႈၼေႃႈ။ ပေႃးထဝ်ႈမႃးလူးၵွၼ်ႇ ၸင်ႇဢွၼ်ၵၼ်ႁေႃးထွမ်ႇၵၼ်ၼႆ မႅၼ်ႈၵၼ်ဢေႃႈဝႃႈ။ ၸင်ႇပိူၼ်ႈဝႃႈႁိုဝ်ဝႃႈၼႆ ၵူႈသိၼ်ၼႃႇ သိၼ်ဢဝ်ၶဝ်ဝႃႈၼႆ ပိူၼ်ႈဝႃႈၼၼ်ၼေႃႈ ၼေႃႈ။ ၵူၺ်းတေဝႃႈ ၸိူင်ႉၼင်ႇႁဝ်းၸဝ်ႈၶူးလၢတ်ႈမႃးမိူဝ်ႈၵႆႈၼၼ်ႉၼႃႇ တြႃးၼႆႉ ပေႃးၵႂႃႇပႂ်ႉမိူဝ်ႈထဝ်ႈဝႆႉ ပေႃးၼႆ ၸင်ႇတေလႆႈဝႃႈၼႆ ဢမ်ႇလႆႈၼေႃႈ။ တႄႉႁႃႉ ဢိသေႇဝံ ၵိၸ်ႉသင် ဢႃႇတပ္ပင် ၵေႃးၸၺင် မရၼင် သုဝေ ၼ ႁိ ၼေႃး သင်ႇၵရၼ်ႇတေၼ မႁႃႇသေၼေၼ မသုၼႃႇ။ မၼ်းလိူၵ်ႈၼႃႈၽႂ်လူးၼႆႉ ၸႂ်ႈႁႃႉ။ မၼ်းတိုၼ်းလိူၵ်ႈၼႃႈဝႃႈလႄႈ ၶုၼ်တႃၼႆႉ ၶႂ်ႈႁွင်ႉၽႂ်ၵေႃႈႁွင်ႉၵႂႃႇတိၵ်းတိၵ်းၼႃႇ။ ၵွပ်ႈပိူဝ်ႈၼၼ်ၼႆ မိူဝ်ႈမၼ်းပႆႇမႃး ႁဝ်းလူဝ်ႇတူဝ်ႈတၼ်းဝႆႉ သေၼေႃႈ ၵူႈသိၼ်ၼႃႇ သိၼ်ဢဝ်ၶဝ်ၼေႃႈ။ လႄႈ မိူဝ်ႈၼႆႉၼႆႉ ႁဝ်းၸဝ်ႈၶူးတေပၼ်လၢႆးမၼ်း ဢိတ်းၼိုင်ႈၵူၺ်း ပႆႇပေႃးပၼ်ၼမ်ဢႃႈ။ ပေႃးသိၼ်ၼမ်မႃး ၸင်ႇၵွႆႈမႃးသိုပ်ႇတီႈၼၼ်ႈလႄႈ လၢတ်ႈၼႄၵႂႃႇထႅင်ႈ။ ၼိုင်ႈဝၼ်းၼႆႉ ၵူႈသိၼ်ၼႃႇ သိၼ်ဢဝ်ၶဝ် ဢွၼ်ၵၼ်ၼင်ႈၽႃႇဝၼႃႇၸွမ်းၵၼ်တီႈၼႆႈ မီးလၢႆၶၢဝ်း ဢႃႇၸၢၼ်ႇ သၢမ်ၶၢဝ်း ၸႂ်ႈၼေႃႈ။ သၢမ်ၶၢဝ်းဝႃႈၼႃႇ ၼိုင်ႈၶၢဝ်း လၢႆၸူဝ်ႈမူင်း 30 ၼႃးထီးၵူၺ်းၼေႃႈ 1 ၸူဝ်ႈမူင်းမီး ၼိုင်ႈဝၼ်းသၢမ်ၶၢဝ်း ၼိုင်ႈၶၢဝ်းသမ်ႉ 30 ၼႃးထီး ပေႃးၼႆၵေႃႈ ႁဝ်းတေလႆႈၼင်ႈၽႃႇဝၼႃႇ 1 ၸူဝ်ႈမူင်းၶိုင်ႈ။ ပေႃးဝႃႈထိုင်ၶၢဝ်းမၼ်းမႃးလႄႈ ၶဝ်ႁဵင်ယဝ်ႉ ႁွင်ႉၵၼ်မႃးယဝ်ႉ ပေႃးၼႆ ဢွၼ်ၵၼ်မႃး ၼင်ႈတီႈၽႂ်တီႈမၼ်း။ ပေႃးၼင်ႈယဝ်ႉ ပေႃးၼႆ တၢမ်ၼင်ႇႁဝ်းမေႃၼင်ႈၼၼ်ႉ ၼင်ႈႁႂ်ႈသဝၢႆးၸႂ်လီလီ ဝႆႉဢႅဝ်သိုဝ်ႈသိုဝ်ႈ ဝႆႉၶေႃးသိုဝ်ႈသိုဝ်ႈ။ ပေႃးယဝ်ႉ ပေႃးၼႆၵေႃႈ လပ်းတႃလူင်းလွႆးလွႆး။ ပေႃးလပ်းတႃလူင်းယဝ်ႉ ပေႃးၼႆ ထူၺ်ႈၸႂ်ပၼ်မၢၼ်ႇမၢၼ်ႇ၊ ယႃႇပေထူၺ်ႈဝႆး၊ ယႃႇပေတင်ႈၸႂ်ထူၺ်ႈထိူမ်၊ ဢဝ်ပိူင်မၼ်းပဵၼ်ဝႃႈ ထူၺ်ႈၸႂ်ပၼ်မၢၼ်ႇမၢၼ်ႇ။ ပေႃးထူၺ်ႈၸႂ်မၢၼ်ႇမၢၼ်ႇယဝ်ႉ ပေႃးၼႆ လူမ်းထူၺ်ႈၸႂ်ဢွၵ်ႇၼၼ်ႉ ႁႂ်ႈမီးတၢင်းႁူႉၸွမ်းဝႃႈ ထူၺ်ႈဢွၵ်ႇ။ လူမ်းဢၼ်ၶိုၼ်းထူၺ်ႈၶဝ်ႈၼၼ်ႉ ႁႂ်ႈမီးတၢင်းႁူႉၸွမ်းဝႃႈ ထူၺ်ႈၶဝ်ႈ။ ၵူႈသိၼ်ၼႃႇ သိၼ်ဢဝ်ၶဝ် တီႈဢၼ်ၶူးလင်ႁဝ်း ထူၺ်ႈၶဝ်ႈထူၺ်ႈဢွၵ်ႇၼႆႉ ၸင်ႇၵူႈသိၼ်ၼႃႇ သိၼ်ၶဝ် တေႁဵတ်းလႆႈႁိုဝ် ၵၢၼ်သွင်မဵဝ်းၼႆႉ။ လူမ်းထူၺ်ႈဢွၵ်ႇၼၼ်ႉ ႁႂ်ႈႁူႉဝႃႈ ထူၺ်ႈဢွၵ်ႇ။ လူမ်းထူၺ်ႈၶဝ်ႈၼၼ်ႉ ႁႂ်ႈႁူႉဝႃႈ ထူၺ်ႈၶဝ်ႈ။ လၢႆမဵဝ်းၵူၺ်းဝႃႈၼႆ သွင်မဵဝ်းၵူၺ်း။ မႃးၼင်ႈၼိုင်ႈၶၢဝ်းၼႆႉ 30 ၼႃးထီး၊ 30 ၼႃးထီးၼၼ်ႉ ယႃႇပေတူၺ်းသင်သေမဵဝ်း၊ ယႃႇပေဝူၼ်ႉသင်သေမဵဝ်း၊ ႁႂ်ႈႁူႉၸွမ်းဝႃႈ ထူၺ်ႈၶဝ်ႈ ထူၺ်ႈဢွၵ်ႇ။ လၢႆမဵဝ်းၵူၺ်း ၵူႈသိၼ်ၼႃႇ သိၼ်ၶဝ် သွင်မဵဝ်းၵူၺ်း။ ၵၢၼ်တၢင်ႇမဵဝ်း ယႃႇပေႁဵတ်းသင် ၽွင်းယၢမ်းၼင်ႈၼၼ်ႉ။ ၵူၺ်းၵႃႈ ဝႃႈၼၼ်သေတႃႉၼႆၵေႃႈၼႆ မွၵ်ႇပေႃးၶဝ်တိုၵ်ႉထူၺ်ႈၶဝ်ႈ ထူၺ်ႈဢွၵ်ႇၵေႃႈၼႆ သဵင်ပိူၼ်ႈဢႁႅမ်ႉဝႃႈ သဵင်တုၵ်ႉတုၵ်ႉတၵ်ႉတၵ်ႉ တၢင်းၼွၵ်ႈၼႆႉ ၸင်ႇမီးမႃး ၸင်ႇယိၼ်းၼႆဝႃႈၼႆ ၸႂ်ႁဝ်းၽူင်ႉၵႂႃႇတီႈၼၼ်ႈၵမ်းၼိုင်ႈ ပဵၼ်သင်ၽူင်ႉၵႂႃႇၵေႃႈယဝ်ႉ ပဵၼ်ၵေႃႈၶိုၼ်းမႃးၶိုၼ်း ထူၺ်ႈၶဝ်ႈ ထူၺ်ႈဢွၵ်ႇ။ ၸင်ႇၵူႈသိၼ်ၼႃႇ သိၼ်ၶဝ် တေႁဵတ်းလႆႈ သွင်မဵဝ်းၼႆႉ ႁႃႉ 30 ၼႃးထီးၼႆႉ ယႃႇပေၵႂႃႇဝူၼ်ႉတၢင်ႇမဵဝ်း ယႃႇပေတူၺ်းတၢင်ႇမဵဝ်း ႁႂ်ႈတူၺ်းဝႃႈ လူမ်းၶဝ်ႈ လူမ်းဢွၵ်ႇ လၢႆၶေႃႈဝႆႉဝႃႈၼႆ သွင်ၶေႃႈၼႆႉၵူၺ်း သွင်ၶေႃႈၼႆႉၵူၺ်း။ ၼမ်သေဢိတ်း တြႃးဢၼ်တေပၼ်ၵႂႃႇမိူဝ်ႈၼႆႉ ၼႃႇ ၵူႈသိၼ်ၼႃႇ သိၼ်ၶဝ်ၼႃႇ လၢႆၶေႃႈဝႆႉဝႃႈၼႆ သွင်ၶေႃႈၼႆႉၵူၺ်း။ ၶိုၼ်းလၢတ်ႈၼႄထႅင်ႈၵမ်းၼႆႉ ၵူဝ်ပူႇသီႇၼႆႉ သီႇၼႆႉ ၶဝ်ၸိူဝ်းဢႃႇယုၵႄႇၸိူဝ်းၼၼ်ႉ ပေႃးတွင်းလီ ပေႃးထိုင်ၶၢဝ်းမၼ်းတွႆႇယဝ်ႉ ႁွင်ႉၵၼ်ယဝ်ႉ ပေႃးၼႆ မႃးၼင်ႈတီႈၽႂ်တီႈမၼ်းလီလီ။ ပေႃးၼင်ႈယဝ်ႉ ပေႃးၼႆ ဝႆႉဢႅဝ်သိုဝ်ႈသိုဝ်ႈ ဝႆႉၶေႃးသိုဝ်ႈသိုဝ်ႈ။ ပေႃးယဝ်ႉ ပေႃးၼႆ လပ်းတႃလူင်း လွႆးလွႆး ယႃႇပေလပ်းႁႅင်း။ ပေႃးယဝ်ႉ ပေႃးၼႆ ထူၺ်ႈၸႂ်ပၼ်မၢၼ်ႇမၢၼ်ႇ။ ပေႃးထူၺ်ႈၸႂ်မၢၼ်ႇယဝ်ႉ ပေႃးၼႆ လူမ်းထူၺ်ႈဢွၵ်ႇၼၼ်ႉ ႁႂ်ႈႁူႉဝႃႈ ႁႂ်ႈႁူႉၸိူင်ႉႁိုဝ် ပေႃးၼႆ ထူၺ်ႈဢွၵ်ႇ။ လူမ်းထူၺ်ႈၶဝ်ႈၼၼ်ႉ ႁႂ်ႈႁူႉၸွမ်းဝႃႈ ထူၺ်ႈၶဝ်ႈ။ ၸင်ႇပူႇသီႇၼႆႉ သဵင်ၶဝ်တေၸွမ်းလႆႈႁိုဝ် ၶေႃႈဢွၼ်ႇသွင်ၶေႃႈၼႆႉ။ ပေႃးပူႇသီႇၼႆႉ သဵင်ၶဝ်ၸွမ်းလႆႈသွင်ၶေႃႈဢွၼ်ႇၼႆႉၵေႃႈၼႆႉ မၼ်းတေလီၵႃႈႁိုဝ် တေၶႅမ်ႉၵႃႈႁိုဝ် တေၵျႃႉၵႃႈႁိုဝ် ဢၼ်ဝႃႈၼႆႉ သိၼ်တေမႃးလူးၵွၼ်ႇ။ ႁဝ်းၸဝ်ႈၶူးတေမီးလၢတ်ႈၼႄထႅင်ႈ။ ပၢတ်ႈသိၼ်ၼႆႉတႄႉ ယုၵ်ႉပူႇသီႇၼႆႉ သဵင်ၶဝ်ၽိုၵ်းဝႆႉၵူၺ်း ၽိုၵ်းဝႆႉလၢႆလၢႆၵူၺ်း ၽိုၵ်းဢၼ်ၼႆႉဝႆႉၵူၺ်း ယႃႇပေၽိုၵ်းတၢင်ႇမဵဝ်း။ ထူၺ်ႈၶဝ်ႈ ထူၺ်ႈဢွၵ်ႇ ဢၼ်ၼႆႉၵူၺ်း ၽိုၵ်းဢၼ်ၼႆႉၵူၺ်း။ ၵူၺ်းၵႃႈ ပူႇသီႇၼႆႉ သဵင်ၶဝ် ၸိူဝ်းဢၼ်ယၢမ်ႈၶဝ်ႈပၢင်တြႃးမႃး ၸိူဝ်းၼၼ်ႉတႄႉ ၶႂ်ႈပူၼ်ႉၸိူဝ်းၼႆႉၵႂႃႇၵေႃႈ ဢမ်ႇပဵၼ်သင်။ ပူႇသီႇၼႆႉ သဵင်ၶဝ် ၸိူဝ်းပႆႇယၢမ်ႈၶဝ်ႈပၢင်တြႃးမႃးသေတီႈ ပႆႇယၢမ်ႈမႃးဢႃးထုၵ်ႈမႃးသေတီႈ ၸိူဝ်းၼၼ်ႉတႄႉ ၶႂ်ႈႁႂ်ႈတူၺ်းသွင်ၶေႃႈဢၼ်ၼႆႉၵူၺ်း ထူၺ်ႈၶဝ်ႈ ထူၺ်ႈဢွၵ်ႇ။ တေႃႇဝႃႈထိုင်ဝႃႈ ၽူႈၵေႃႈဢမ်ႇပဵၼ်သင် ဢမ်ႇလုၵ်ႉသေလႄႈ ထူၺ်ႈၶဝ်ႈထူၺ်ႈဢွၵ်ႇ တေႃႇပေႃး 2-3 ၼႃႇရီၵေႃႈ ဢမ်ႇပဵၼ်သင် ၼင်ႈလိၵ်ႈလိၵ်ႈ ၸႂ်ႈၼေႃႈ။ တေလၢတ်ႈၼႄၽွၼ်းလီမၼ်းမဵဝ်းၼိုင်ႈ မၼ်းလီၵႃႈႁိုဝ် ဢၼ်ဝႃႈၼႆႉၼႃႇ။ မိူဝ်ႈၽြႃးပဵၼ်ၸဝ်ႈ တေပဵၼ်ၽြႃးၼၼ်ႉ မႁႃႇသၵ်ႉၵရႄႇ 103 လိူၼ် 6 မႂ်ႇ 14 ၶမ်ႈ မိူဝ်ႈၽုၵ်ႈတေပဵၼ်လိူၼ်မူၼ်း ပေႃးၼႆၵေႃႈၼႆ မၼ်းၼင်ႇၸိူင်ႉၼင်ႇၶမ်ႈၼႆႉ ၼႆၽြႃးပဵၼ်ၸဝ်ႈ ၽႅတ်ႈမႃးတူင်ႈၼႃး တေမႃးၼင်ႈတီႈတူၼ်ႈမႆႉယွင်ႇပေႃးထိၼၼ်ႉ။ ၽွင်းယၢမ်းၽႅတ်ႈမႃးၼႂ်းတူင်ႈၼႃးၼၼ်ႉ ပေႃးၼႆ ၸင်ႇမီးပုင်ႇၼႃး မႃးယူႇ မႃးလူႇယိူဝ်ႈယႃႈမၼ်းလၢႆမတ်ႉ။ ပူႇသီႇၼႆႉ သင်ၶဝ်ယၢမ်ႈယိၼ်း 8 မတ်ႉ။ ဢဝ်ယိူဝ်ႈယႃႈ 8 မတ်ႉၼၼ်ႉသေလႄႈ မႃးထိုင်တီႈတူၼ်ႈမႆႉယွင်ႇပေႃးထိၶမ်း။ ပေႃးဝႃႈမႃးသိုဝ်ႈပေႃးၼႆၵေႃႈ ယိူဝ်ႈယႃႈ 8 မတ်ႉၼၼ်ႉ ယဵၼ်းပဵၼ် တႅၼ်းၵႅဝ်ႈႁူင်းသႅင်ၵႂႃႇ ပလၢင်ႇႁူင်းသႅင်ၵႂႃႇ။ ၽြႃးပဵၼ်ၸဝ်ႈ ပႆႇပဵၼ်ၽြႃးၽွင်းၼၼ်ႉ တိုၵ်ႉပဵၼ် ၽြႃးလွင်းၼႆႉႁဝ်းၼေႃႈ ပဵၼ်ရႁၢၼ်းတိုၵ်ႉၵႅင်ႉၵမ်တြႃးၼၼ်ႉ။ ပေႃးဝႃႈၵႂႃႇၼင်ႈၼိူဝ်ၼၼ်ႉယဝ်ႉ ပေႃးၼႆၵေႃႈၼႆ မၼ်းၼင်ႈၶႃၵႆႇၵုတ်ႇလီလီယဝ်ႉ ပေႃးၼႆၵေႃႈ ၽြႃးပဵၼ်ၸဝ်ႈ တိၵ်ႉထၢၼ်ႇ ဝၼ်းမိူဝ်ႈၼႆႉ ပေႃးဝႃႈၵဝ်ဢမ်ႇပဵၼ်ၽြႃး ၵဝ်ဢမ်ႇလုၵ်ႉတီႈၼႆႈယဝ်ႉ ပေႃးၼႆၵေႃႈ ၼင်ႈၼႆၵေႃႈ တူၺ်းတီႈလႂ် ပေႃးၼႆ တူၺ်းတီႈၶူႈလင်ၼႆႉ လူမ်းၶဝ်ႈ လူမ်းဢွၵ်ႇ။ ၵႂၢမ်းပႃႇလိႁွင်ႉဝႃႈ ဢႃႇၼႃႇပႃႇၼ။ ၵႂၢမ်းပႃႇလိႁွင်ႉၸိူင်ႉႁိုဝ် ပူႇသီႇၼႆႉ သီႇၼေႃႈၶဝ် ဢႃႇၼႃႇပႃႇၼ ဢၼ်ၼႆႉ လူမ်းၶဝ်ႈလူမ်းဢွၵ်ႇ။ ၵမ်းလိုၼ်းသုတ်း ၽြႃးႁဝ်းၼႆႉ တူၺ်းလူမ်းၶဝ်ႈလူမ်းဢွၵ်ႇၼႆႉသေလႄႈ ပဵၼ်သင်မႃး ပေႃးၼႆ ပဵၼ်ၽြႃးမႃး ပဵၼ်ၽြႃးမႃး။ ပေႃးၼၼ် ဢၼ်ပူႇသီႇၼႆႉ သီႇၼေႃႈၶဝ် ၶႂ်ႈႁူႉတြႃးလီ တြႃးမျၢတ်ႈ ဢၼ်ဝႃႈၼႆႉ တေဢွၵ်ႇမႃးတီႈလႂ် ပေႃးၼႆ ပူႇသီႇၼႆႉ သီႇၼေႃႈၶဝ် ႁႃႉ ဢွၵ်ႇမႃးတီႈလႂ် ပေႃးၼႆ တေဢွၵ်ႇမႃးတီႈလူမ်းၶဝ်ႈလူမ်းဢွၵ်ႇၼႆႉ တြႃးလီ တြႃးမျၢတ်ႈ ၸႂ်ႈၼေႃႈ။ ၽြႃးပဵၼ်ၸဝ်ႈၵေႃႈ ဢမ်ႇမႃးပၼ်လႆႈ၊ ၸဝ်ႈၶူးသၼ်သၢႆးၵေႃႈ ဢမ်ႇမႃးပၼ်လႆႈ၊ ၽႂ်ၵေႃႈ ဢမ်ႇမႃးပၼ်ႁဝ်းလႆႈ။ ႁဝ်းတေလႆႈႁႃဢဝ်တီႈလႂ် တြႃးလီ တြႃးမျၢတ်ႈ ပေႃးၼႆ ပူႇသီႇၼႆႉ သီႇၼေႃႈၶဝ် ႁႃဢဝ်တီႈၶူႈလင်ၽႂ် ၶူႈလင်မၼ်းယဝ်ႉ။ ၶူႈလင်ႁဝ်းသမ်ႉ ႁဵတ်းၵၢၼ်သင် ပေႃးၼႆ ထူၺ်ႈၶဝ်ႈ ထူၺ်ႈဢွၵ်ႇ ၸင်ႇမၼ်းႁဵတ်းၵၢၼ်ဢႃႇသေႇ ပူႇသီႇၼႆႉ သီႇၼေႃႈၶဝ်။ ပေႃးၶူႈလင်ဢမ်ႇႁဵတ်းၵၢၼ် ပေႃးၼႆတႄႉ တေႁႅင်း ပေႃးၼႆ လူဝ်ႇႁၢမ်ၵႂႃႇပႅတ်ႈၵူၺ်းဢႃႈ။ ၸင်ႇဝႃႈ ပူႇသီႇၼႆႉ သီႇၼေႃႈၶဝ် ၵွပ်ႈပိူဝ်ႈၶူႈလင်ႁဵတ်းၵၢၼ်ယူႇလႄႈ ႁဝ်းၸင်ႇပဵၼ်တူဝ်ပဵၼ်ၸႂ်ယူႇၼႆဢႃႈ။ ပေႃးဝႃႈၶႂ်ႈလႆႈတြႃးဢေႇ ပေႃးၼႆၵေႃႈ ႁဝ်းတေလႆႈၵႂႃႇပိုင်ႈဢိင်ၽႂ် ပေႃးၼႆ ၵႂႃႇပိုင်ႈဢိင်ၶူႈလင်ႁဝ်းၼၼ်ႉၼႃႇ။ ပူႇသီႇၼႆႉ သီႇၼေႃႈ ၸင်ႇမီးၶူႈလင်ဢေႃႈ ပေႃးၼႆ မီးဢေႃႈ။ ပေႃးဢမ်ႇမီးဢေႃႈၼႆ လူဝ်ႇႁၢမ်ပႅတ်ႈၵူၺ်း။ ပေႃးဢမ်ႇမီးၵေႃႈ ၶူႈလင်ၵေႃႈမီး လူမ်းၶဝ်ႈလူမ်းဢွၵ်ႇၵေႃႈမီး။ ပူႇသီႇၼႆႉ သီႇၼေႃႈ ၸင်ႇၶႂ်ႈလႆႈတြႃးဢေႃႈ ၸင်ႇၶႂ်ႈလႆႈထမ်းလီလီဢေႃႈ ပေႃးၼႆ ပေႃးၶႂ်ႈလႆႈ တေၵႂႃႇတူၺ်းတီႈလႂ် ၵႂႃႇတူၺ်းတီႈၶူႈလင်ၽႂ် ၶူႈလင်မၼ်းၼၼ်ႉၼႃႇ။ ၶူႈလင်သမ်ႉႁဵတ်းၵၢၼ်သင်လႃႇ ပေႃးၼႆ ထူၺ်ႈၶဝ်ႈ ထူၺ်ႈဢွၵ်ႇ ႁႂ်ႈႁူႉဢၼ်ၼၼ်ႉၵူၺ်းဝႃႈ ႁႂ်ႈႁူႉဢၼ်ၼၼ်ႉၵူၺ်းဝႃႈ။ ၽႂ်ႁူႉၼမ်လႆႈၵႃႈႁိုဝ် ၽႂ်တူၺ်းၼမ်လႆႈၵႃႈႁိုဝ်ၵေႃႈ တေပဵၼ်သင် ပေႃးၼႆ ပူႇသီႇၼႆႉ သီႇၼေႃႈၶဝ် ႁႃးလူဝ်း တေပဵၼ်ပူႇသိၼ်လီ ၼၢႆးသိၼ်လီဢၼ်ၼၼ်ႉၼႃႇ။ ပူႇသီႇၼႆႉ သီႇၼေႃႈၶဝ်ၼႃႇ တေပဵၼ်သင် ပေႃးၼႆ တေပဵၼ်ပူႇသိၼ်လီ ၼၢႆးသိၼ်လီ မၼ်းတေဢမ်ႇသုၵ်ႉသၵ်ႉၽႂ်ဢၼ်ၼၼ်ႉ တွင်းဝႆႉလႃႈ။ ၼေႃႈ။ ဢူဝ်း ပူႇသီႇၼႆႉၶေႃႈ ၼင်ႈႁႂ်ႈလႆႈတူၺ်းလူမ်းၶဝ်ႈလူမ်းဢွၵ်ႇ ယူႇတီႈမၼ်းၼႃႇ။ ၼႂ်းၵေႃႉပုၼ်ႉၵေႃႈ ယူႇတီႈမၼ်းၼႆလႄႈ တူၺ်းလူမ်းၶဝ်ႈလူမ်းဢွၵ်ႇမၼ်းယူႇယဝ်ႉ။ ပေႃးၼႆတႄႉ ၸင်ႇၶဝ်တေမေႃးႁေၵေႃႉႁႃႉ ပူႇသီႇၼႆႉ သီႇၼႆႉၶဝ်ဝႃႈၼႆ။ ၸႂ်ႉမေႃးၵေႃႈ မေႃးၵၼ်ၼႆႉ ယူႇမေႃၸၢမ်းဝႆႉလႄႈ ယူႇမေႃၸၢမ်းဝႆႉလႄႈ။ ယႃႇပေဝႃႈ 30 ၼႃးထီးလႃႈ ၶၢဝ်းလိူဝ်ၵေႃႈယဝ်ႉဝႃႈ ၼင်ႈတီႈၽႂ်တီႈမၼ်း ၸုၵ်းတီႈၽႂ်တီႈမၼ်း ယူႇတီႈၽႂ်တီႈမၼ်းၼႆလႄႈ တူၺ်းသင်ဝႃႈၼႆ လူမ်းၶဝ်ႈ လူမ်းဢွၵ်ႇ လူမ်းၶဝ်ႈ လူမ်းဢွၵ်ႇ ယူႇပေႃးလႂ်တႄႉ ၼႂ်းဝိႁၢၼ်ႁဝ်းၼႆႉ သဵင်သင်ၵေႃႈ ဢမ်ႇယိၼ်းသေဢိတ်းၵမ်းလဵဝ်ဢႃႈ။ ပူႇသီႇၼႆႉ သီႇၼႆႉၶဝ် ၸင်ႇလႆႈၽွမ်ႉႁိုဝ်ၵႂၢမ်းၶဝ်ၼႆႉ ၸင်ႇလႆႈလႆႈၸႂ်ႁိုဝ်ဝႃႈၼႆ ၸင်ႇလႆႈလီဢႃႈ ႁဝ်းႁဵတ်းၵၢၼ်ၸိူင်ႉၼႆဝႃႈၼႆ ပူႇသီႇၼႆႉ သီႇၼႆႉၶဝ် ၸင်ႇလႆႈလီဢႃႈ။ ပေႃးလီ ပေႃးၼႆၵေႃႈၼႆ ဢွၼ်ၵၼ်ၶတ်းၸႂ်လႄႈ လူမ်းၶဝ်ႈလူမ်းဢွၵ်ႇၵေႃႈ လႆႈလီလီ ၼေႃႈ။ ၼႂ်းၵႄႈၼႆႉၵူၺ်း သင်ၸိူဝ်ႉဝႃႈ ၶတ်းၸႂ်လႄႈ ဢေႃႈ လုၵ်ႉတီႈလူမ်းၶဝ်ႈလူမ်းဢွၵ်ႇၼၼ်ႉသေလႄႈ တြႃးတႄႉ တြႃးထူးလႆႈတႄႉဝႃႈ ဢေႈ ပေႃးၼႆတႄႉ ႁႃလီဝႃႈ မၼ်းမီးယဝ်ႉ။ တႃႇၽဝႁဝ်းၼႆႉ လီလိူဝ်ၼႆႉၵေႃႈ မီးသင်ထႅင်ႈယဝ်ႉ ၼႃႇ ပူႇသီႇၼႆႉ သီႇၼႆႉၶဝ်ၼႃႇ။ ၵွပ်ႈပိူဝ်ႈၼၼ် ၼႆ ဝၼ်းမိူဝ်ႈၼႆႉတႄႉ တေဢမ်ႇပေႃးလၢတ်ႈၼႃႇ မႂ်းဝႃႈၼႃႇ။ တေလၢတ်ႈသွင်ၶေႃႈၼႆၵေႃႈယဝ်ႉ သိၼ်ပႅတ်ႇၵေႃႈ ပႂ်ႉႁႂ်ႈမၼ်ႈမၼ်ႈ ပေႃးယဝ်ႉ ပေႃးၼႆၵေႃႈ လူမ်းၶဝ်ႈလူမ်းဢွၵ်ႇၵေႃႈ ဢဝ်ႁႂ်ႈလႆႈလႆႈလႃႈ ၼႃႇ ပူႇသီႇၼႆႉ သီႇၼႆႉၶဝ်ၼႃႇ။ ပေႃးၸိူင်ႉၼႆၸိုင် ပေႃးၼႆၼႆ ႁဝ်းပဵၼ်ပူႇသီႇၼႆႉ သီႇၼႆႉၵၼ် 70 80 ၼႆႉ ၵေႃႉလႂ်ၵေႃႈ တူၺ်းလူမ်းၶဝ်ႈလူမ်းဢွၵ်ႇ ယူႇတီႈၽႂ်တီႈမၼ်းဝႃႈ ဢေႈ ပေႃးၼႆတႄႉ ႁဝ်းႁႃးၼင်ႇၵၼ်ၵေႃႈ ၸႂ်ပဵင်းၵၼ် ၸႂ်မိူၼ်ၵၼ် လႆႈယူႇၸွမ်းၵၼ်ၵေႃႈ ၸႂ်ၽဵင်ႇပဵင်းၵၼ် ပေႃးၼႆတႄႉ ယူႇၸွမ်းၵၼ် တေႃႇပေႃးဢွၵ်ႇဝႃႇၵေႃႈ မီးႁၼ်ၼႃႇ မီးပၼ်ႁႃသင်ဢႃႈ လႆႈယူႇၸွမ်းၵၼ် ၵတ်းၵတ်းယဵၼ်ယဵၼ်ၵႂႃႇယဝ်ႉဝႃႈ ၼႃႇ ပူႇသီႇၼႆႉ သီႇၼႆႉၶဝ်ၼႃႇ။ ပေႃးၸိူင်ႉၼၼ်ၸိုင် ပေႃးၼႆ ဝၼ်းမိူဝ်ႈၼႆႉတႄႉ ႁဝ်းၸဝ်ႈၶူး တေၵိုတ်းဝႆႉဝၼ်းၼႆႉၵၼ်ၼေႃႈ။ လႄႈ ႁဝ်းပူႇသီႇၼႆႉ သီႇၼႆႉၶဝ် ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး တင်းမူတ်းတင်းသဵင်ႈ သိၼ်ပႅတ်ႇ ဢၼ်ဢဝ်မႃးၸိူဝ်းၼၼ်ႉၵေႃႈ ယႃႇပေပၼ်မၼ်းႁၵ်း မၼ်းလုတ်ႈ မၼ်းႁၢမ်းသေယဝ်ႉ ၵၢၼ်တြႃး ဢႃႇၼႃႇပႃႇၼ လူမ်းၶဝ်ႈလူမ်းဢွၵ်ႇ ၸိူင်ႉၼင်ႇႁဝ်းၸဝ်ႈၶူးလၢတ်ႈၼႄမႃးၼႆႉၼႆၵေႃႈၼႆ ႁဝ်းဢွၼ်ၵၼ်ဝႆႉၸႂ် သတိ သမႃႇထိ မၼ်ႈမၼ်ႈၵိုမ်းၵိုမ်းသေလႄႈ ဢွၼ်ၵၼ်ၶတ်းၸႂ်ၵႂႃႇသေၵမ်းၼႆ ႁဝ်းပူႇသီႇၼႆႉ သီႇၼႆႉၶဝ် ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး တင်းမူတ်းတင်းသဵင်ႈ မီးၵႃႇယသုၶ ၸိတ်ႉတသုၶ တူဝ်ၸႂ်သွင်ပိူင်သွင်ပႃး ၵတ်းယဵၼ်သိူဝ်းသႃႇလီငၢမ်းသေယဝ်ႉ ဢိင်ပိုင်ႈၼိူဝ် ၵၢၼ်လီၵၢၼ်မျၢတ်ႈ ၵၢၼ်တႃႇၼ လွင်ႈလူႇလွင်ႈတၢၼ်း ၵၢၼ်သီႇလ လွင်ႈၵမ်သိၼ်ပႂ်ႉထမ်း ၵၢၼ်ၽႃႇဝၼႃႇ လွင်ႈလႆႈႁဵတ်းသၢင်ႈ ၽႃႇဝၼႃႇ ၼႂ်းတူဝ်ၼႂ်းၸႂ် တင်းမူတ်းတင်းသဵင်ႈ ၸိူဝ်းၼႆႉသေလႄႈ ႁႂ်ႈပူႇသီႇၼႆႉ သီႇၼႆႉၶဝ် ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး တင်းမူတ်းတင်းသဵင်ႈ ၸဵဝ်းႁူႉၸဵဝ်းႁၼ် ၸဵဝ်းႁွတ်ႈၸဵဝ်းထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းတီႈယဵၼ်ၼၼ်ႉ ၶၢၼ်ၶၢၼ်ဝႆးဝႆးသေၵမ်းလူၺ်ႈတႃႉ။ ယဝ်ႉ ၵမ်းၼႆႉ ႁဝ်းၶိုၼ်းဢဝ်ၵႂၢမ်းၶူး ပေႃႈဝုၼ်းၸုမ်ႉ ၵုသူဝ်ႇမီးတီႈၼႆႈၼၼ်ႉႁေ သၢမ်ပွၵ်ႈ ႁဝ်းၸႅၵ်ႇထိုင် ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ၽူမ်ႇဝႃႈ ၽီပႂ်ႉတူဝ် ၽီပႂ်ႉၵၢၼ်ပႂ်ႉၵျွင်း ၸဝ်ႈၵႂႃႇ တင်းမူတ်းတင်းသဵင်ႈ ၶႅၼ်းတေႃႈ ဢွၼ်ၵၼ်မႃး သႃႇထု ဢၼုမေႃးတၼႃႇ ဢဝ်ႁႃး ဢေႃႈ ၸွမ်းႁဝ်းႁႃး ၵုသူဝ်ႇၼမ်ႉမုၼ်သေလႄႈ ႁဝ်းလႆႈၵတ်းလႆႈယဵၼ် လႆႈမူၼ်ႈလႆႈသိူဝ်း ၸွမ်းႁဝ်းသေၵမ်း။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၵ်ႉၵျႃႇဝလႄႇ ဢၼၼ်ႇတသၵ်ႉၵျႃႇဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု ထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၵ်ႉၵျႃႇဝလႄႇ ဢၼၼ်ႇတသၵ်ႉၵျႃႇဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇ သူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈဢွတ်ႇသိူဝ်းသႃႇ ဢမတ ၼိပ်ႉပႃႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ သဗ္ဗီတိယော ဝိဝတ်ႉသန္တု သဗ္ဗရောဂေႃး ဝိနဿန္တု မႃး တေ ၽဝတု အန္တရာယော သုၶီ တီႇၶႃႇယုၵေႃး ၽဝ အၽိဝႃႇတၼသီႇလိသ်ႉသ ၼိတ်ႉၸံ ဝတ်ႉထႃႇပၸႃႇယိၼေႃး ၸတ်ႉတႃႇရော ထမ်ႇမႃႇ ဝတ်ႉထန္တု ဢႃႇယု ဝၼ်ႇၼေႃး သုၶံ ပလံ။ ပီႈၼွင်ႉၶဝ်ၶႃႈ ၸူဝ်ႈၵႃႈၶၢဝ်းၾူၼ်ၶႃႈ လူလွမ်တူၺ်းထိုင် ပၢႆးယူႇလီလႄႈ တၢင်းပဵၼ်ၶူဝ်ႇဝိတ်ႉ 19 ၵေႃႈ ၽႄႈလၢမ်းၵႂႃႇ ၸွတ်ႇတူဝ်ႈ ၵူႈတီႈၵူႈတၢင်းသေ ၶႂ်ႈႁႂ်ႈပီႈၼွင်ႉၶဝ် သင်ပဵၼ်လႆႈ ယႃႇပေၽုင်ႈဢွၵ်ႇၼွၵ်ႈႁိူၼ်း ယူႇတီႈႁိူၼ်းၼႆၶႃႈ။ ပေႃးဝႃႈတေၵႂႃႇတီႈလႂ်တၢင်းလႂ်ၵေႃႈ သႂ်ႇၽႃႈတုမ်ႉၶူႈၼင် ၽႃႈပိၵ်ႉၶူႈၼင် လႄႈ ႁဵတ်းၸွမ်းၼင်ႇပိူင် ဢၼ်ပိူၼ်ႈတၢမ်းႁၢမ်ႈတၢပ်ႈဝႆႉၼၼ်ႉသေၵမ်း ႁဝ်းၶႃႈၵေႃႈ တေလႆႈၸဵဝ်းၵႂႃႇမႃးႁႃၵၼ်လႆႈငၢႆႈလႄႈ လွင်ႈၵၢၼ်ငၢၼ်း လွင်ႈၵၢၼ်ပၢႆးမၢၵ်ႈမီးၵေႃႈ တေၸၢင်ႈၶိုင်ပွင်ႁဵတ်းသၢင်ႈၵႂႃႇထႅင်ႈ ၸိူင်ႉၼင်ႇၼႆၶႃႈဢေႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈယူႇပဵၼ်ဢူၺ်းၵေႃႉၵၼ်သေ ပႂ်ႉငိၼ်းထွမ်ႇ ၶၼ်ဢိတ်းဢီႈၵၼ်ၵွၼ်ႇၼႆၶႃႈ။ ႁၢင်ႈၶိူင်ႈမႄးလီတူဝ်ၸဝ်ႈၵဝ်ႇၼႆၶႃႈဝႃႈ။ ႁိုဝ်လႃႇၼႆ ပေႃးၵႆႇႁၢင်ႈလီပိူဝ်ႈၶူၼ် ၵူၼ်းႁၢင်ႈလီပိူဝ်ႈႁဵတ်းႁၢင်ႈၶႃႈလူးၼေႃႈ။ ၽူႈလႂ်ၽႂ်ယွင်ႈၽႂ်ဢၢမ်းၵေႃႈ ႁူႉၵႃႈတေလႆႈၵဵၵ်ႉၸႂ်ယူႇၶႃႈ။ ၾိင်ႈတိုၼ်းပဵၼ်ၵူၼ်းႁဝ်းၶႃႈၼႆႉ ၽႂ်ၵေႃႈၶႂ်ႈထွမ်ႇၶႂ်ႈငိၼ်းၶေႃႈၵႂၢမ်းယွင်ႈယေႃးၵူၺ်း၊ ၽႂ်ၵေႃႈဢမ်ႇၶႂ်ႈထွမ်ႇၶႂ်ႈငိၼ်းၶေႃႈၵႂၢမ်းၸီႉၼႄၵၼ်ၶႃႈ။ ၵူၺ်းၵႃႈ ၾိင်ႈယၢမ်ႈၵူၼ်းသမ်ႉမေႃလၢတ်ႈၶေႃႈၵႂၢမ်းၸီႉၼႄသဵၼ်ႈၼႄ ၽႆးၽၢႆၼႅၼ်ႇၶႃႈ။ ဢမ်ႇသူႈလႃႈလီလၢတ်ႈၵႂၢမ်းယွင်ႈယေႃးတေႃႇၵၼ်။ ၼႆႉတိုၼ်းပဵၼ်တၢင်းယၢမ်ႈလႄႈ သၽႃႇဝၵူၼ်းပုထုၸိၼ်ႇၶဝ်ယဝ်ႉၶႃႈ။ သင်ၸိူဝ်ႉဝႃႈ ႁူႉလွင်ႈသၽႃႇဝၵူၼ်းသေ မႄးလီပၼ်လႆႈ လွင်ႈတၢင်းယၢမ်ႈ ဢၼ်ၶုၺ်ႈတႅမ်ႇယွၵ်ႇၸိူဝ်းၼႆႉ တေပဵၼ်မႃးၽူႈလၵ်းလႅမ် ၽူႈဢွင်ႇပႄႉ ၽူႈလိုဝ်းႁူင်ယူႇဢမ်ႇႁၢင်ႉၶႃႈ။ လွင်ႈဝႃႈမႄးလီတၢင်းယၢမ်ႈၵူၼ်း လွင်ႈၸၢင်ႈတၢင်းၵမ်ၵူၼ်းၼႆႉၼႆၶႃႈ လၢတ်ႈငၢႆႈသေတႃႉ ႁဵတ်းယၢပ်ႇတႄႉၶႃႈၼႃ။ တၢင်းယၢမ်ႈဢၼ်ၸပ်းပႅၼ်းမွၼ်း ထိူဝ်ဝႆႉၼၼ်ႉ ဢမ်ႇႁွၼ်ႇမႄးလႆႈငၢႆႈငၢႆႈၼႆၶႃႈ။ တၢင်းယၢမ်ႈဢၼ်လူႉႁိုင်မႃးၸပ်းပႅၼ်း မွၼ်းႁိုင်မႃးၼၼ်ႉ ဝႆႉၸႂ်မူၼ်ႉမႄးလႆႈသေတႃႉ တေပဵၼ်လႆႈၼိုင်ႈၸူဝ်ႈၼိုင်ႈၵႅပ်ႉၵူၺ်း။ ၵူၺ်းၵႃႈ ၽူႈၵေႃႉၵူၼ်းဢၼ်ဢဝ်တၢင်းႁူႉဢွၼ်ႁူဝ် လွင်ႈၾၢင်ႉၸႂ် ၼမ်းႁူဝ် လူင်ႈၼႃႈသေသေတႄႉ မၼ်းတေၸၢင်ႈပၢၵ်ႇပႅတ်ႈ ယၢၼ်ပႅတ်ႈတၢင်းၾိင်ႈယၢမ်ႈႁၢႆႉသေ ၸၢင်ႈၵေႃႇသၢင်ႈႁဵတ်းတၢင်းယၢမ်ႈလီၵႂႃႇယူႇ။ ႁၼ်မႅၼ်ႈတၢင်းၽိတ်းပိူၼ်ႈသေယဝ်ႉ ပေႃးတေလၢတ်ႈၵႂၢမ်းသႄႉၼႄးပိူၼ်ႈၼႆၸိုင် ထုၵ်ႇလီၶိုၼ်းလႆႈဝူၼ်ႉသွၼ်ႇတေႃႇတူဝ်ၸဝ်ႈၵဝ်ႇ။ သင်ၵဝ်ပဵၼ်ၸိူင်ႉမၼ်း ၵဝ်တေၶၢမ်ႇလႆႈတၢင်းလၢတ်ႈပိူၼ်ႈယူႇႁႃႉၼႆ ယဝ်ႉၵေႃႈ ဢဝ်ၸႂ်သွၼ်မႅၼ်ႈၼၼ်ႉ မႃးသွင်ႇသႂ်ႇၼႂ်းၸႂ်လီလီ ၶိုၼ်းဢိုၼ်ဢၢၼ်ၸႂ်ဢၼ်ၶႂ်ႈလၢတ်ႈၶႂ်ႈသႄႉပိူၼ်ႈ ႁႂ်ႈႁၢႆလၢႆၵႂႃႇ ၸင်ႇၶိုၼ်းပၢၵ်ႇပႅတ်ႈလႄႈ ႁႂ်ႈၶဝ်ႈႁူပိူၼ်ႈဝၢၼ်ဝၢၼ်လႄႈ တႃႇမေႃလၢတ်ႈၵႂၢမ်းယွင်ႈယေႃးၵေႃႈ ၽိုၵ်းလၢတ်ႈၶႃႈ။ ၽိုၵ်းႁႂ်ႈမေႃဝႆႉၸႂ်သိုဝ်ႈသိုဝ်ႈသႂ်သႂ်သေ ယွင်ႈယေႃး၊ ၽိုၵ်းႁႂ်ႈမေႃလၢတ်ႈၵႂၢမ်းဝၢၼ် ႁႂ်ႈၶဝ်ႈႁူပိူၼ်ႈလႆႈၵူႈၵေႃႉ၊ ၽိုၵ်းလၢတ်ႈႁႂ်ႈၽဵင်ႇၽဵၼ်ႇၵၼ်တင်းတြႃးၸိုဝ်ႈၸႂ်ႈ၊ ၽိုၵ်းလၢတ်ႈၵႂၢမ်းဢၼ်မီးၼမ်ႉတွၼ်းၽွၼ်းလီတႃႇပုၼ်ႈပိူၼ်ႈ ႁႂ်ႈပိူၼ်ႈပေႃးယွမ်းႁပ်ႉဢဝ်လႆႈၼႆတႄႉ တေၶႅမ်ႉလႅပ်ႈတႄႉယဝ်ႉၶႃႈ။ ၵူၼ်းၵေႃႉဢၼ်မီးၸႂ်ၶႂ်ႈယွင်ႈယေႃးပိူၼ်ႈ ၶႂ်ႈမူၼ်ႉမႄးလီပၼ်ပိူၼ်ႈၼႆႉ ဢွၼ်တၢင်းသုတ်း တၵ်းတေလႆႈမူၼ်ႉမႄးလီႁင်းတူဝ်ၸဝ်ႈၵဝ်ႇၵွၼ်ႇ။ တူဝ်ၸဝ်ႈၵဝ်ႇ တၵ်းတေလႆႈမေႃယူႇသဝ်း မေႃႁဵတ်းသၢင်ႈၸွမ်းၾိင်ႈထုင်းၸိူဝ်ႉၶိူဝ်း မေႃႁဵတ်းသၢင်ႈၸွမ်းလွင်ႈၵိုင်ႇၼႃႈၵၢၼ် မေႃႁဵတ်းသၢင်ႈၸွမ်းတၢင်းႁူႉတၢင်းႁၼ် မေႃႁဵတ်းသၢင်ႈၸွမ်းၼႂ်းတူင်ႇဝူင်းၵူၼ်းၶႂၢင်ၵူၼ်း မေႃႁဵတ်းသၢင်ႈၸွမ်းၽူႈယူႇႁူမ်ႈလူၺ်ႈ ၽူႈလဵဝ်ၵၼ် မေႃႁဵတ်းသၢင်ႈၸွမ်းၾိင်ႈဢိင်ၵိူဝ်းယမ်ၽႂ်မၼ်း မေႃႁဵတ်းသၢင်ႈၸွမ်းၼင်ႇႁၢင်ႈတူၼ်တူဝ် မေႃႁဵတ်းသၢင်ႈၸွမ်းၼင်ႇသဵၼ်ႈၸႂ်ၸူဝ်ႈပၢၼ်ၸဝ်ႈၵဝ်ႇၼႆယဝ်ႉၼႆ။ ၸူဝ်ႈပၢၼ်ၵူၼ်းဢွၼ်ႇဢၼ်ပွတ်းပွတ်းၼႆႉ ၽႂ်ၵေႃႈတေဢမ်ႇၶႂ်ႈဢဝ်ဢၵုသူဝ်ႇ လွင်ႈဢၼ်ဢမ်ႇလီ ၽင်ၸွမ်းႁၢင်ႈၸွမ်းတူဝ်ၽႂ်မၼ်း။ ယွၼ်ႉၼႆလႄႈ တၢင်းၽိတ်းဢၼ်ဝႃႈၼႆႉ ႁူႉၵႃႈတေလႆႈလႅၵ်ႈလၢႆႈၸူးထိုင် တီႈတၢင်းမႅၼ်ႈတၢင်းလီလွၼ်ႉလွၼ်ႉယူႇၶႃႈ။ ဢၼ်တေယူႇႁိုင်ႁီးလႆႈ ၵိုၵ်းလိၼ်ၵိုၵ်းၼမ်ႉလႆႈၼႆႉၵေႃႈ တေပဵၼ်တၢင်းမႅၼ်ႈတၢင်းၸိုဝ်ႈၸႂ်ႈၵူၺ်းၼင်ႇၵဝ်ႇ။ ဢၼ်ဢမ်ႇလႅၵ်ႈလၢႆႈလူႉလႅဝ် ဢၼ်ၶိူင်ႇမၼ်ႈၵိုမ်းၵႅၼ်ႇၼႆႉၵေႃႈ ၸိုင်ဢမ်ႇၸႂ်ႈတၢင်းမႅၼ်ႈတၢင်းၸိုဝ်ႈၸႂ်ႈၵူၺ်းၶႃႈႁိုဝ်လႃႇ။ ၵွပ်ႈၼႆလႄႈ ၵၢၼ်မႄးလီယွင်ႈယေႃးဢဝ်ၵုင်ႇမုၼ်လွင်ႈလီၼႆႉ တိုၼ်းပဵၼ်ၵၢၼ်ၽူႈႁၵ်ႉႁၢၼ်ၶဝ်ယဝ်ႉၶႃႈ။ ၵူၼ်းႁဝ်းၼႆႉၶႃႈၼႃႇ ၽႂ်ၽႂ်ၵေႃႈ ၶႂ်ႈႁဵတ်းၵၢၼ်ပုၼ်ႈပၢင်ႈၵူၼ်းတင်းၼမ် ၶႂ်ႈယိုၼ်ႈၽႄမႅင်ႇၵၼ် လွင်ႈလီၽွၼ်းလီ ၶႂ်ႈတမ်းဝၢင်းပၼ် ၶိူင်ႈပူၺ်ႇ ၶူဝ်းၶွင်ဢမူၺ်ႇ တီႈၵူၼ်းၵိုတ်းပႃႈၼွင်ႉပႃႈလင်ဢမ်ႇၵႃး ပႃးၸဵမ်လုၵ်ႈဢွၼ်ႇၵူၼ်းၼုမ်ႇ ဝၼ်းမိူဝ်ႈၼႆႉသဵင်ႈသဵင်ႈၵွၼ်ႇၶႃႈ။ ၵၢၼ်ၼႆႉၵေႃႈ လႆႈဝႃႈပဵၼ်ပုၼ်ႈၽွၼ်းၵူၼ်းၼိုင်ႈၵေႃႉသေယဝ်ႉလႄႈ သင်ၶႂ်ႈပဵၼ်ၵူၼ်းၵေႃႉဢၼ်ၽဵၼ်ႈၵၼ် တၢင်းပုၼ်ႈၽွၼ်းၼႆႉ တၵ်းတေလႆႈပဵၼ်ၵူၼ်းတင်းၼမ် ယုမ်ႇယမ်ၼပ်ႉၼိူဝ်မႃးၵွၼ်ႇ။ လွင်ႈယုမ်ႇယမ်ဢၼ်ဝႃႈၼႆႉ တေလႆႈၵေႃႇသၢင်ႈႁဵတ်းဢဝ်ယဝ်ႉ။ ယုမ်ႇၵဝ်လႄႈၼႆ လၢတ်ႈဢဝ်ဢမ်ႇၸႂ်ႈၶႃႈ။ တဵၵ်းၼဵၵ်းၸႂ်ႉယုမ်ႇၵေႃႈဢမ်ႇလႆႈ၊ ပၼ်ငိုၼ်းၶမ်းၵေႃႈဢမ်ႇတမ်းၸႂ်လႆႈထႅင်ႈလူးၵွၼ်ႇ။ ၽႂ်လႂ်ၽႂ်သေဢမ်ႇဝႃႈ ပေႃးဢမ်ႇယုမ်ႇယမ်ၵၼ်ၵေႃႈ တေႃႈၵႃႈဢမ်ႇၼပ်ႉယမ်ၵၼ်။ သင်ဢမ်ႇယုမ်ႇယမ်ၸိုင် ၸၢင်ႈလႆႈပဵၼ်တၢင်းထၢင်ႇထိူမ်ၵၼ်၊ ဢမ်ႇႁၼ်လီၼိူဝ်ၵၼ်လႆႈ၊ ဢမ်ႇထွမ်ႇၶေႃႈၵႂၢမ်းၵႂၢမ်းၵၼ်လႆႈလႄႈ ၸၢင်ႈၽိတ်းၸၢင်ႈမေႃးၵၼ်ၶႃႈ။ သင်ယုမ်ႇယမ်တၢႆတၢႆလိပ်းလိပ်းသမ်ႉ တၢင်းၽိတ်းယင်းၸၢင်ႈပဵၼ်တၢင်းမႅၼ်ႈ။ လၢတ်ႈသင်ၵေႃႈ ဢိူဝ်ႈငၢႆႈဢၢႆငိူဝ်ႈ ၸႂ်ႉသင်ၵေႃႈ ႁဵတ်းယွၵ်းယွၵ်းၵမ်းလဵဝ်ၶႃႈ။ ၵွပ်ႈၼႆလႄႈ တၢင်းယုမ်ႇယမ်ၼႆႉ လီလႆႈဢဝ်တၢင်းႁူႉပၺ်ႇၺႃႇၺၢၼ်ႇ ၽႃႁွမ်းၸွမ်းယူႇၶႃႈၼႃႇ။ ၼႆႉၵေႃႈ မႃးၽၢၵ်ႇတွၼ်ႈထိုင်ၵၼ်။ ပေႃးၼႆ တၢင်းယုမ်ႇယမ်ၼႆႉ တေႁဵတ်းႁိုဝ်ၵေႃႇသၢင်ႈ ႁႂ်ႈပေႃးလႆႈတၢင်းၵိုင်ႇယုမ်ႇယမ်ၼၼ်ႉ ထုၵ်ႇလီလႆႈၽိုၵ်းႁႂ်ႈမီး ၸႂ်ဢၼ်လွင်ႈၽဵင်ႇပဵင်းၵၼ် တၢင်းသုင်ပဵၼ်ယႂ်ႇႁူမ်ႈၵၼ် ၸႂ်ႁူမ်ႈၶၢမ်ႇၸႃႉ ၶုၺ်ႉႁၼ်လွင်ႈလီလွင်ႈၸႃႉ ၵူႈလွင်ႈလွင်ႈ ၸႃႉႁူမ်ႈၶီ လီႁူမ်ႈသိူဝ်းၼႆၶႃႈ။ ၸႂ်ပွင်ႇလႅင်းႁၼ်ၸႅင်ႈၼိူဝ်ၵၼ် ၼိူဝ်ၽဝၸူဝ်ႈပၢၼ်ၵူၼ်းၼင်ႇၵၼ် ၸႂ်ဢိင်ပိုင်ႈၵိူဝ်းမၢင်ႇ ၸွႆႈထႅမ်ၵၼ် ၵမ်ႉထႅမ်ၵၼ် ၵူၺ်ႈပိုင်ႈငၢမ်ႇ ငၢမ်ႇပိုင်ႈၵူၺ်ႈၶႃႈ။ ၸႂ်သိုဝ်ႈတေႃႇၵၼ် ၸႂ်ဝႆႉၶေႃႈမၼ်ႈၵႂၢမ်းမၼ်ႈတီႈၵၼ် ၸႂ်ၶႂ်ႈလၢတ်ႈဢၼ်ၸိုဝ်ႈၸႂ်ႈဢၼ်မႅၼ်ႈလၢႆလၢႆ ၸႂ်ၶႂ်ႈႁဵတ်းပၼ်ႁႂ်ႈလႆႈလီလႆႈဝႃႈ ဢဝ်တင်းၼမ်ႉၵတ်ႉတင်းၸၢင်ႈၸဝ်ႈၵဝ်ႇၼၼ်ႉသေ ႁဵတ်းယူႇၶႃႈၼႃႇ။ တၢင်းယုမ်ႇယမ်ၼႆႉ ထုၵ်ႇလီလႆႈၶိုၼ်းထိင်း ၵွၼ်းပႂ်ႉပႃးၶိူင်ႈမၼ်ႈ ၶိူင်ႈမၼ်ႈၵိုင်ႇမၼ်ႈပေႉလႆႈ တၢင်းၸူဝ်ႈထႅင်ႈလူးၵွၼ်ႇၶႃႈၼႃႇ။ မၼ်းယုမ်ႇယမ်ယဝ်ႉလူင် ၶႂ်ႈႁဵတ်းသင်ႁဵတ်းလႆႈယူႇၼႆ ဢမ်ႇၸႂ်ႈၶႃႈ။ ယုမ်ႇယမ်ယဝ်ႉၵေႃႈ ၼပ်ႉယမ်၊ ၼပ်ႉယမ်ယဝ်ႉ တေလႆႈတမ်းၸႂ်၊ တမ်းၸႂ်ယဝ်ႉၵေႃႈ ၸင်ႇလႆႈပေႉၸႂ်ၶႃႈ။ သင်ပေႉၸႂ်ယဝ်ႉၸိုင် ယင်းတေဢၢပ်ႈပၼ်ၶူဝ်းၶွင်ဢမ်ႇၵႃး ဢၢပ်ႈပၼ်ပႃးသဵၼ်ႈၸႂ်မၼ်းၵွၼ်ႇ။ ပေႃးႁဝ်းယုမ်ႇယမ်ပိူၼ်ႈ ပိူၼ်ႈၵေႃႈသမ်ႉၶိုၼ်းယုမ်ႇယမ်ႁဝ်း၊ ႁဝ်းၵေႃႈသမ်ႉၶိုၼ်းႁဵတ်းႁႂ်ႈပိူၼ်ႈယုမ်ႇယမ်ႁဝ်းထႅင်ႈ။ တူဝ်ၸဝ်ႈၵဝ်ႇၵေႃႈ ယုမ်ႇယမ်ၸဝ်ႈၵဝ်ႇၸိုင် တူဝ်ၸဝ်ႈၵဝ်ႇၵေႃႈ တေတမ်းၸႂ်လႆႈ ပေႉၸႂ်လႆႈသေဢမ်ႇၵႃး တူဝ်ၸဝ်ႈၵဝ်ႇၶိုၼ်းတေမႃးယူႇလွတ်ႈလႅဝ်း ဢၼ်ၵၢင်းယၢၼ်ၵၼ် တင်းၸႂ်ၵူၼ်းၸႂ်ဢၢႆၼႆႉလူးၵွၼ်ႇၶႃႈၼႃႇ။ ဢၼ်ၼႆႉၵေႃႈ မႃးၽၢၵ်ႇတွၼ်ႈတူၺ်းထိုင် ပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ မိူၼ်ၼင်ႇၵူၼ်းႁဝ်းတင်းၼမ် ၵူႈၵေႃႉၵေႃႉၼႆႉ လႆႈယူႇယၢၼ်တင်းၽြႃးပဵၼ်ၸဝ်ႈ ပေႃးႁိုင်ႁိၵႂႃႇ 2500 ပီပၢႆယဝ်ႉသေတႃႉ တိုၵ်ႉဢွၼ်ၵၼ်ထွမ်ႇၶေႃႈ ဢဝ်ၵႂၢမ်းၶေႃႈသင်ႇသွၼ်ဝႆႉယူႇ ႁင်းၽႂ်ႁင်းမၼ်း၊ တိုၵ်ႉႁဵတ်းၸွမ်းၼင်ႇၶေႃႈတီႈသင်ႇပူင်တမ်းဝႆႉယူႇ ၽႃႇသႃႇၽႂ်ၽႃႇသႃႇမၼ်း ဢမ်ႇပိုၼ်ႉဢမ်ႇပႅတ်ႈ ၾိင်ႈထုင်းၽႂ်မၼ်း ယဵၼ်ငႄႈဢူၼ်ႈဢွၼ်ႇဝႆႉ ၵူႈၵူႈၵေႃႉၵေႃႉယူႇၶႃႈ။ လုၵ်ႈလၢင်းဢၼ်လႆႈယၢၼ်ၵႆယၢၼ်ၵၢင်းၵၼ်တင်းဢူႈမႄႈ ၵူႈၵေႃႉၵေႃႉၼႆႉၵေႃႈ လႆႈၽၢတ်ႇယၢၼ်တင်းမႄႈမိူင်း ၵူႈၽႂ်မၼ်း လႆႈယူႇယၢၼ်ပူၼ်ႉၶၢမ်ႈဝႆႉ လၢႆႁူၺ်ႈလၢႆလွႆ ၵႆယၢဝ်း ပေႃးဢၢၼ်ႇဢဝ် ႁူဝ်ႁဵင်ႁူဝ်မိုၼ်ႇလၵ်း လႆႈယူႇသဝ်းၸွမ်း လၢႆၸိူဝ်ႉလၢႆၶိူဝ်းၵေႃႈ ႁူႉတေႃႈထွမ်ႇၶေႃႈဢဝ်ၵႂၢမ်းဢူႈမႄႈၽႂ်မၼ်း၊ ႁူႉတေႃႈၼပ်ႉယမ်ၵူဝ်ယမ် ၵုင်ႇမုၼ်ငဝ်းဢူႈမႄႈၽႂ်မၼ်း၊ ႁူႉတေႃႈမုင်ႈမွင်းတၢင်းၸႂ်ဢုၼ်ႇ ဝူၼ်ႉၶွပ်ႈတၢင်းၸႂ်ဢုၼ်ႇ ဢၼ်ယၢမ်ႈလႆႈႁူမ်ႈၽူၺ်းႁူမ်ႈငဝ်းၸွမ်းၵၼ်မႃးၼၼ်ႉယူႇလူးၼႆ။ ႁဝ်းၵူၼ်းထဝ်ႈတႄႉၼႆၶႃႈဝႃႈ ပိူၼ်ႈၼႆႉ ၵူၼ်းတႅမ်ႈမၼ်းၶႃႈၼႃႇ ပီႈၼၢင်းလၢဝ်သႂ်ယိင်းႁဝ်းၶဝ် တႅမ်ႈဝႆႉဝႃႈ ဝၼ်းၼိုင်ႈၸဝ်ႉၸဝ်ႉ တေဢမ်ႇလွတ်ႈလႆႈလွင်ႈတၢႆ တၵ်းတေပဵၼ်ၽွင်လိၼ်ၽွင်တဝ်ႈၵႂႃႇၵူၺ်း။ ၸိူဝ်းဢၼ်ပဵၼ်လုၵ်ႈလၢၼ် ၸိူဝ်းဢၼ်ပဵၼ်ၵူၼ်းၼုမ်ႇ ဢၼ်တေပုတ်ႈႁၢင်ႈႁေႃတေႃႇႁိူၼ်း ဢၼ်တေသိုပ်ႇႁဵတ်းၵၢၼ်ပုၼ်ႈပၢင်ႈၵူၼ်းတင်းလၢႆၼႆႉ လီလႆႈဝူၼ်ႉထိုင် ႁႂ်ႈပဵၼ်ၵူၼ်းၵိုင်ႇလႆႈတမ်းၸႂ် ၵိုင်ႇလႆႈပေႉၸႂ် ၵူႈၽႂ်မၼ်းသေၵမ်းၼႆ။ ၼႆႉၵေႃႈ ၶေႃႈတႃႇပႃးတႅမ်ႈပၢႆၵမ် လၢဝ်သႂ်ယိင်းၼႆၶႃႈ မႃးၽၢၵ်ႇတွၼ်ႈၸူးထိုင်ပီႈၼွင်ႉႁဝ်းၶဝ် ပွတ်းဢွၼ်ႇတွၼ်ႈၼိုင်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ ၶၢဝ်းယၢမ်းၸမ်မူတ်းၸမ်သဵင်ႈ တေယွၼ်းၽၢတ်ႇယၢၼ်ပီႈၼွင်ႉၶဝ် မိူဝ်းၵႂႃႇၵွၼ်ႇၶႃႈၼႃႈ။ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်းၵၼ်ထႅင်ႈ တီႈ AM 1476 ၵီႇလူဝ်ႇႁၢတ်ႉ ၸွမ်းၶၢဝ်ႇယိင်းမူႇၶၢဝ်ႇၼူၼ်းၶႃႈ။ ဝၼ်းမိူဝ်ႈၼႆႉ မူၼ်ႈမူၼ်ႈၶႃႈ။ ၶွပ်ႈၸႂ်ၶႃႈ။ ร่วมเทิดพระเกียรติและน้อมรำนึกในพระมหากรุณาธิคุณ